မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်း ပိုၼ်ႉတီႈ ၵၢၼ်ႁဵၼ်းၵၢၼ်သွၼ် ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈလမ်းပုၼ်းၶႃႈၼေႃႈ လႆႈၶဝ်ႈၵူတ်ႇထတ်း တီႈၸၼ်ႉၸွမ်သင်ၶၸဝ်ႈ တီႈလမ်းပုၼ်းၼႆၶႃႈဢေႃႈ။ ဝၢႆးလင်သေ လႆႈႁပ်ႉႁူႉၶေႃႈမုၼ်းဝႃႈ ပဵၼ်ၼိုင်ႈၼႂ်းပိုၼ်ႉတီႈ ၵၢၼ်ႁဵၼ်းၵၢၼ်သွၼ် တီႈဢၼ်မီးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း မႃးႁဵၼ်းတင်းၼမ်တင်းလၢႆၼႆၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ မႃးႁဵၼ်းပိူဝ်ႈတႃႇတေလႆႈဝီႇသႃႇသေလႄႈ ယူႇသင်သဝ်းတီႈၼႂ်းမိူင်းထႆး ဝႃႈႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵႂႃႇၵူတ်ႇထတ်းတူၺ်းၶႃႈ။ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၸၼ်ႉၸွမ်သင်ၶၸဝ်ႈလမ်းပုၼ်းၶႃႈၼေႃႈ ဢမ်ႇၼၼ်ၵေႃႈႁွင်ႉဝႃႈ မႁႃႇဝိထယႃႇလႆး မႁႃႇၸုလႃႇလူင်ၵွၼ်းရၢတ်ႉၶျဝိထယႃႇလႆး ၼႆၼေႃႈ ပိုတ်ႇလၵ်းသုတ်ႇၵၢၼ်ႁဵၼ်းၵၢၼ်သွၼ် ၶၢဝ်းပွတ်း မိူဝ်ႈလိူၼ်ထူၼ်ႈထီႉ 11 ပီ 2024 တီႈပူၼ်ႉမႃး ပဵၼ်လၵ်းသုတ်ႇၵၢၼ်ႁဵၼ်းၵၢၼ်သွၼ် ၽႃႇသႃႇထႆး တွၼ်ႈတႃႇၵူၼ်းၼွၵ်ႈမိူင်း ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၵေႃႈ မီးပိူင်ၼႂ်းတွၼ်ႈၶွင်ၵၢၼ်ၵူတ်ႇထတ်း ပေႃးယဝ်ႉၵေႃႈ တိတ်းတၢမ်းၶႃႈၼေႃႈ ၸွမ်းၼင်ႇပၵ်းပိူင်မၢႆမီႈ ယူႇၶိူဝ်းယႂ်း တင်ႈတႄႇၵၢၼ်ယွၼ်းၶႂၢင်ႉလႄႈ ဝၢႆးလင်သေ လႆႈႁပ်ႉၶႂၢင်ႉ ပေႃးယဝ်ႉၵေႃႈ လႆႈၵပ်းသၢၼ်တင်း ပေႃးယဝ်ႉၵေႃႈ လႆႈၵပ်းသၢၼ်ႁႂ်ႈတၢင်းၸၼ်ႉၸွမ်ၸုလႃႇလူင်ၵွၼ်းဝိထယႃႇလႆးၶႃႈၼေႃႈ ႁၢႆးငၢၼ်းလွင်ႈဢၼ်လုၵ်ႈႁဵၼ်းၶဝ်ႈႁဵၼ်းၼၼ်ႉၼႃႇၼေႃႈ ၵူႈဝူင်ႈၵူႈဝူင်ႈ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးၵၢၼ်ႁဵၼ်းၵၢၼ်သွၼ် ၵူႈဝၼ်းပုတ်ႉၶႃႈၼေႃႈ တင်းဢွၵ်ႉသၢႆႉ ယဝ်ႉၵေႃႈ ဢွၼ်ႊလၢႆႊ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ် ၵူတ်ႇထတ်းႁွင်ႈႁဵၼ်း ပႃးတင်းတီႈၼႂ်းၸုမ်းၶႃႈၼေႃႈ ဢၼ်ဢုပ်ႇၵၼ်ၼိူဝ်ဢွၼ်ႊလၢႆႊ ႁဵၼ်းၼိူဝ်ဢွၼ်ႊလၢႆႊ ၵူႈဝူင်ႈၵူႈဝူင်ႈ ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ လုၵ်ႈႁဵၼ်းၵေႃႉလႂ် လုၵ်ႈႁဵၼ်းၵေႃႉလႂ်ၶႃႈၼေႃႈ ဢမ်ႇၶဝ်ႈႁဵၼ်း ၸွမ်းၼင်ႇပိူင် ၸွမ်းၼင်ႇဢၼ်တီႈႁူင်းႁဵၼ်းတမ်းဝၢင်းဝႆႉ ၶပ်ႉမၢႆၼၼ်ႉ ပေႃးဝႃႈၼႆၸိုင် ပိူၼ်ႈၵေႃႈတေထွၼ်ပႅတ်ႈဝီႇသႃႇ ၸိူင်ႉၼႆဢေႃႈ။ တင်ႈတႄႇပိုတ်ႇလၵ်းသုတ်ႇ ပူၼ်ႉမႃးၼၼ်ႉၶႃႈၼေႃႈ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၼႆႉၵေႃႈ လႆႈပွင်ႇလႅင်းထွၼ်ဝီႇသႃႇၵႂႃႇယဝ်ႉ 28 ၵေႃႉ ဝႃႈၼႆ။ ၵဵဝ်ႇၵပ်းဝႆႉလွင်ႈၼႆႉၶႃႈ တၢင်းၾၢႆႇဝိထယႃႇလႆးသင်ၶၸဝ်ႈၶႃႈၼေႃႈ ၸၼ်ႉၸွမ်သင်ၶၸဝ်ႈလမ်းပုၼ်း မႁႃႇဝိထယႃႇလႆး မႁႃႇၸုလႃႇလူင်ၵွၼ်းရၢတ်ႉၶျဝိထယႃႇလႆးၼႆႉၶႃႈ တေလႆႈဝႃႈပဵၼ်ႁွင်ႈၵၢၼ် ၾၢႆႇပၢႆးပိင်ႇၺႃႇၼၼ်ႉၶႃႈၼေႃႈ ဢၼ်ပိုတ်ႇၵၢၼ်ႁဵၼ်းၵၢၼ်သွၼ်ပၼ် ႁဵတ်းၸိူင်ႉၼႆၶႃႈၼေႃႈ တွၼ်ႈတႃႇၵူၼ်းတီႈၼႂ်းမိူင်းၸိုင်ႈထႆးလႄႈ ၵူၼ်းၼွၵ်ႈမိူင်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉသမ်ႉ မၼ်းမီးၶၢဝ်ႇငၢဝ်း မိူၼ်ၸိူင်ႉဝႃႈ ၵူၼ်းၼွၵ်ႈမိူင်းၼႆႉ မႃးၶိုၼ်ႈႁဵၼ်း ဢၼ်တႄႉမၼ်းတႄႉၵေႃႈ မိူၼ်ၸိူင်ႉၼင်ႇဝႃႈ မႃးၶိုၼ်ႈႁဵၼ်း လၢတ်ႈဝႃႈမႃးၶိုၼ်ႈႁဵၼ်းၸိူင်ႉၼၼ်ၵူၺ်း ပိူဝ်ႈတႃႇလႆႈဝီႇသႃႇ ယူႇသင်သဝ်းၼႂ်းမိူင်းထႆး ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ ဢမ်ႇႁဵၼ်းတႄႉၸိူင်ႉၼႆ မၢင်ၵေႃႉၵေႃႈ လူင်းသဵၼ်ႈၸိုဝ်ႈဝႆႉဝႃႈႁဵၼ်း ၵူၺ်းၵႃႈဝႃႈ ဢမ်ႇႁဵၼ်းတႄႉ ႁဵတ်းၼႆၼႃႇၼေႃႈ။ လွင်ႈၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေထတ်းႁူဝ်ယွႆႈႁူဝ်ယမ်မၼ်း သိုပ်ႇၵႂႃႇထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၸၼ်ႉၸွမ်ၼႆႉ ပေႃးပဵၼ်ၸိုဝ်ႈပွတ်းတႄႉၵေႃႈ တေႁွင်ႉဝႃႈ မေႃႇၸေႃႇရေႃႇ ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မေႃႇၸေႃႇရေႃႇ ၼႆ ပီႈၼွင်ႉၶႃႈ မၼ်းၵေႃႈတေယၢမ်ႈငိၼ်းႁဵတ်းၼႆၶႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ဢၼ်ပိုၼ်ႉတီႈၵၢၼ်ႁဵၼ်းၵၢၼ်သွၼ်ၸိူင်ႉၼႆၵေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတိူဝ်းၶဵင်ႈၶႅင်ၵူတ်ႇထတ်းယဝ်ႉ ဝႃႈၼင်ႇၼႆၶႃႈ။ ၼႂ်းတွၼ်ႈၼႆႉၶႃႈၼႆႉၵေႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ်ၶႃႈဢေႃႈ။ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ ႁွၼ်ႉၵေႃႈႁွၼ်ႉမႆႈၼႃႇၶႃႈၼေႃႈ၊ မၼ်းၵေႃႈၸၢင်ႈတိူဝ်ႉၶိုၵ်ႉ တွၼ်ႈတႃႇပၢႆးယူႇလီႁဝ်းၶႃႈ။ ၽွင်းၶၢဝ်းႁွၼ်ႉႁွၼ်ႉမႆႈမႆႈ ၸိူင်ႉၼင်ႇၼႆၼႆႉ တၢင်းၵိၼ်ႁႃႈမဵဝ်းၼႆၶႃႈဝႃႈ ဢၼ်ႁဝ်းၶႃႈၵိုင်ႇလီလႆႈၵိၼ်ပၼ်ၼႆၶႃႈဢေႃႈ။ တၢင်းၵိၼ်ႁႃႈမဵဝ်းၼၼ်ႉ ပဵၼ်သင်လၢႆလၢႆ။ ၶေႃႈထီႉၼိုင်ႈၼႆႉ ၶိင်ၼႆၶႃႈ။ ၶိင်ၼႆႉ မၼ်းမီးၽွၼ်းလီၼႃႇ ၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵိၼ်ပၼ် ႁဝ်းၶႃႈသမ်ႉတေၵိၼ်ၸိူင်ႉႁိုဝ်လႃႇၼႆ ဢဝ်မႃးၵိၼ်ပဵၼ်ၼမ်ႉၵေႃႈလႆႈၼေႃႈ၊ မႃးတူမ်ႈႁႂ်ႈၵိၼ်ၵေႃႈလႆႈ၊ သႂ်ႇလေႃးၼမ်ႉၽိုင်ႈ မၢၵ်ႇၽႃႈႁႂ်ႈၵိၼ် ႁဵတ်းၼႆၼႃႇ။ ယဝ်ႉၵေႃႈ ဢဝ်မႃးႁဵတ်းပဵၼ်ၼမ်ႉသူတ်ႉၵေႃႈလႆႈ၊ ဢဝ်မႃးၶူဝ်ႈၵိၼ်လေႃးၽၵ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထီႉသွင်သမ်ႉ ႁဵပ်းၼႆၶႃႈၼေႃႈ။ ႁဵပ်းၼႆႉ ဢမ်ႇဝႃႈတေပဵၼ်ႁဵပ်းႁွမ် ႁဵပ်းဢီႈသင်ၵေႃႈယဝ်ႉၶႃႈၼေႃႈ၊ တီႈဢၼ်ႁဝ်းၶႃႈၵေႃႈသိုဝ်ႉမႃးၵိၼ်လႆႈၼႆၶႃႈ၊ ၵိၼ်ပၼ်ႁဵပ်းၼႆၶႃႈ။ လၢႆးၵိၼ်မၼ်းတႄႉၵေႃႈ ႁဵတ်းၵိၼ်တူမ်ႈယမ်းႁဵပ်းဝႃႈၼေႃႈ၊ ယဝ်ႉၵေႃႈ ႁဵပ်းၶူဝ်ႈ ႁဵပ်းဢုပ်ႉ လႄႈၸိူဝ်းၼႆႉ ၵိၼ်လႆႈ မီးၽွၼ်းလီၼႆၶႃႈဢေႃႈ။ ႁဵပ်းဢၼ်ႁဝ်းၶႃႈၵႂႃႇသိုဝ်ႉလႄႈ ဢၼ်ပိူၼ်ႈၽုၵ်ႇၶၢႆၼၼ်ႉၶႃႈၼႃႇ ႁဵပ်းၼၢင်းၽႃႉၶဝ်သင်ၶဝ်ၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈပဵၼ်ႁဵပ်းပႃႇႁဵပ်းထိူၼ်ႇၼႆ လူဝ်ႇလႆႈသတိဢိတ်းၼိုင်ႈၼႆၶႃႈၼေႃႈ မိူဝ်ႈလဵဝ်ၼႆႉ။ မႃးထႅင်ႈၶေႃႈထီႉသၢမ်ၶႃႈ ၽၵ်းမီႇႁေႃၼေႃႈ။ ၽၵ်းမီႇႁေႃၼႆႉၵေႃႈ မၼ်းမီးၽွၼ်းလီၼမ်ၼႃႇ မၼ်းတေၸွႆႈပႅတ်ႈ ဢၼ်မၼ်းတေၸွႆႈႁႄႉပႅတ်ႈ ၸိူဝ်ႉမႅင်း ပႅၵ်ႉထီးရီးယႃး ဝၢႆးရၢတ်ႉ ဝႃႈသင်ဝႃႈၸိူဝ်းၼႆႉၶႃႈ။ လၢႆးၵိၼ်မၼ်းတႄႉၵေႃႈ ငၢႆႈငၢႆႈၵူၺ်းၶႃႈၼေႃႈ။ မႃးသႂ်ႇလေႃးၽၵ်း မႃးၶူဝ်လေႃးၽၵ်း ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ မၢၵ်ႇမႆႉဢရသႃႇသူမ်ႈၼႆၼေႃႈ မိူၼ်ၸိူင်ႉၼင်ႇ မၢၵ်ႇၸေႃးၵႂႃႇ မၢၵ်ႇၽႃႈၶိူဝ်းၼေႃႈ ထႆးႁွင်ႉဝႃႈ သဝလူတ်းၶႃႈ။ တၢင်းပီႈၼွင်ႉၶဝ်ႁွင်ႉသင် တၢင်းႁဝ်းတႄႉႁွင်ႉဝႃႈ မၢၵ်ႇၽႃႈၶိူဝ်း ယဝ်ႉၵေႃႈ မၢၵ်ႇၵႃႇ မၢၵ်ႇမူင်ႈ ၸိူဝ်းၼႆႉၶႃႈ။ မၼ်းတေၸွႆႈႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီ ႁႄႉၵင်ႈလႆႈတၢင်းပဵၼ်ဝတ်းၼႆၶႃႈဢေႃႈ။ လၢႆးၵိၼ်မၼ်းတႄႉၵေႃႈ ဢဝ်မႃးၵိၼ်လဵၼ်ႈၸိူင်ႉၼႆၶႃႈ။ ဢဝ်မႃးၵိၼ်လဵၼ်ႈ ယဝ်ႉၵေႃႈ ဢဝ်မႃးပၼ်ႇၵေႃႈလႆႈၶႃႈၼႃႇ ဢဝ်မႃးႁဵတ်းပဵၼ်သမူးတီးၸိူင်ႉၼႆၶႃႈ။ ၼမ်ႉပၼ်ႇမၢၵ်ႇမႆႉ ဢၼ်ဝႃႈၼၼ်ႉၼေႃႈၶႃႈ။ ၵူၺ်းၵႃႈ ပေႃးႁႂ်ႈလီတႄႉတႄႉၵေႃႈ ၵိၼ်ဢၼ်ယူဝ်းယူဝ်းမၼ်းၼႃႇ လီဢေႃႈၶႃႈၼႃႇ။ ပေႃးဝႃႈၵႂႃႇပၼ်ႇၵႂႃႇႁၢင်ႈၼႆ မၼ်းၵေႃႈႁမ်ႉတေလေႃးၵိူဝ်ဝၢၼ်ဝႃႈသင်ဝႃႈၸိူင်ႉၼႆထႅင်ႈၶႃႈၼေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၼႆႉၵေႃႈ ပဵၼ်မိၼ်ႉၶႃႈ။ မိၼ်ႉၼႆႉ မၼ်းလီၼႃႇဝႃႈၼႃႇ ပီႈၼွင်ႉႁဝ်း မၼ်းတေၸွႆႈလူတ်းယွမ်းဢၼ်ၸဵပ်းသႅပ်ႇၼႂ်းတူဝ်ႁဝ်း ယဝ်ႉၵေႃႈ ႁႄႉၵင်ႈတၢင်းပဵၼ်ဝတ်းၶႃႈ။ ယဝ်ႉၵေႃႈ မၼ်းၸွႆႈလူတ်းယွမ်းဢၼ်ၸဵပ်းဢၼ်မၢတ်ႇၼႂ်းတူဝ်ၶိင်းႁဝ်းၶႃႈ ႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းလီၼႆဝႃႈ။ မီးၽႂ်လႆႈၸႂ်ၵိၼ်မိၼ်ႉၽွင်ႈ ပိူၼ်ႈဝႃႈမိၼ်ႉၼႆႉ မီးၽွၼ်းလီၼႆဝႃႈၼႃႇ။ ၵူၺ်းၵႃႈ လၢၵ်ႇလၢႆးၶႃႈ ၶႃႈႁဝ်းဢမ်ႇပေႃးၸိူၵ်ႈၵိၼ်မိၼ်ႉၵႄႈၼႃႇ။ ၵူၺ်းၵႃႈ ႁူႉဝႃႈမၼ်းမီးၽွၼ်းလီၸိူင်ႉၼႆ လူဝ်ႇၶတ်းၸႂ်ၵိၼ်ဢဝ်ၼႆ။ လၢႆးၵိၼ်မၼ်းတႄႉၵေႃႈ ၵိၼ်မိၼ်ႉလိပ်းဝႃႈ ၽႂ်လႆႈယၢမ်ႈၵိၼ်ၽွင်ႈ ၵိၼ်ဢၼ်လိပ်းမၼ်းၼၼ်ႉလႄႈဝႃႈ ဢမ်ႇၼၼ်ၵေႃႈ ၵိၼ်ၽွင်မၼ်းၼၼ်ႉလႄႈဝႃႈၼႃႇ။ ၵူၺ်းၵႃႈဝႃႈ ၶေႃႈဢၼ်လီၾၢင်ႉၼႆၶႃႈဝႃႈၼႃႇ ၵူၼ်းတီႈဢၼ်မႅၼ်ႈၵၼ်တင်းမိၼ်ႉၵေႃႈ ယႃႇပေၵိၼ်ၵေႃႈလႆႈၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ပေႃးၵိၼ်မိၼ်ႉလၢႆ မၼ်းမႅၼ်ႈတင်းမိၼ်ႉၼႃႇၼေႃႈ။ ၼၢင်းယိင်းပႃးတွင်ႉ ဢၼ်တႄႇၸပ်းတွင်ႉ 1 ထိုင် 3 လိူၼ်ၼႆၵေႃႈ ဢမ်ႇလီၵိၼ်ၼႆၶႃႈဝႃႈၼႃႇ။ မိူဝ်ႈတႄႇမၼ်းၶႃႈၵွၼ်ႇၼေႃႈ။ ႁႄႉလႄႈ ၵူၼ်းတီႈဢၼ်မီးတၢင်းပဵၼ်လီႉဝႃႈၸိူဝ်းၼႆႉ ႁဵတ်းၼႆဢေႃႈ လွင်ႈမိၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးၾၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈ။ ၽွင်းၶၢဝ်းၾူၼ်ၸိူင်ႉၼင်ႇၼႆၼႆႉ ၵိၼ်ပၼ်တၢင်းၵိၼ်တၢင်းယမ်ႉ မၢၵ်ႇမႆႉၸိူဝ်းၼႆႉ မၼ်းၵေႃႈတေလီတႄႉတႄႉယဝ်ႉ တွၼ်ႈတႃႇပၢႆးယူႇလီႁဝ်းၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်ၵႆၽေးၵေႃႈ ႁႂ်ႈပေႃးၸၢင်ႈလႆႈဝႆႉၽေးဝႆႉၵွၼ်ႇၼႆၶႃႈ။ မၢင်ၵေႃႉၼႆႉ ၶႂ်ႈႁႂ်ႈယူႇလီၵိၼ်ဝၢၼ် ၶႂ်ႈႁႂ်ႈၽိဝ်ၼိူဝ်ႉၼင်ႁၢင်ႈလီၶႃႈၼေႃႈ။ ဢၼ်လၢႆးႁဵတ်းမၼ်းၼႆႉ ငၢႆႈငၢႆႈၵူၺ်း လၢႆးလုမ်းလႃးတူဝ်ႁဝ်း လၢႆးၵိၼ်ၵိၼ်ယမ်ႉယမ်ႉၼႆႉၶႃႈ မၼ်းတေမီးၽွၼ်းပၢင်ႇပၼ်တူဝ်ႁဝ်းလႄႈ ပၢႆးယူႇလီႁဝ်းယူႇယဝ်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။